မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ သၢႆငၢႆငဝ်းလၢႆးၶႄႇ တီႈၶဝ်ဢဝ်ထႆႇဝၢၼ်ႇၼၼ်ႉ မီးမွၵ်ႈႁိုဝ် ငဝ်းလၢႆးမိူဝ်ႈလဵဝ်ပဵၼ်ဝႆႉၸိူင်ႉႁိုဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ မိူင်းလၢႆလၢႆမိူင်း တၢင်းပွတ်းဝၼ်းဢွၵ်ႇၵၢင် လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေ ႁဵၵ်ႈႁွင်ႉႁႂ်ႈဢီႇရၢၼ်ႇၼၼ်ႉ ၵိုတ်းလွင်ႈပိုတ်ႇတိုၵ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပႅၵ်ႇၸႂ် လူင်ပွင်ၸိုင်ႈသမ်ႉဝႃႈ ၼမ်ႉမၼ်းမီးၵုမ်ႇထူၼ်ႈယူႇ ပေႃးဝႃႈမႃးထႅမ်သမ်ႉ လႆႈပႂ်ႉႁိုင် ပေႃးယဝ်ႉၵေႃႈ ဢမ်ႇလႆႈၸွမ်းၼင်ႇဢၼ်ၸဝ်ႈၵဝ်ႇၶႂ်ႈလႆႈ ဝႃႈၸိူဝ်းၼႆႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ငဝ်းလၢႆးၶႄႇလႄႈတင်းထႆႇဝၢၼ်ႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၸွပ်ႇၶၢဝ်ႇဢမေႇရိၵၢၼ်ႇၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ် လူင်ပွင်ၸိုင်ႈၶႄႇၼၼ်ႉ ဢမ်ႇပႆႇမီးၽႅၼ် တီႈတေၶဝ်ႈဢဝ်ထႆႇဝၢၼ်ႇ ၼႂ်းပီ 2570 ဢမ်ႇၼၼ်ၵေႃႈ ပီ 2027 ၼႆၶႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ၶႄႇၼႆႉ ၶဝ်ၵေႃႈၶႂ်ႈၵုမ်းၵမ်ၵုၼ်ထႆႇဝၢၼ်ႇၼႆႉ လူၺ်ႈတီႈဢမ်ႇလူဝ်ႇလႆႈၸႂ်ႉဢဵၼ်ႁႅင်းသင်ၼႆဢေႃႈ။ မိူဝ်ႈၽွင်းပၢႆပီ 2025 တီႈပူၼ်ႉမႃးၼၼ်ႉ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄ ၽႅၼ်ႇတၵွၼ်ႇ လၢတ်ႈဝႃႈ တပ်ႉသိုၵ်းဢမေႇရိၵၢၼ်ႇ ယုမ်ႇဝႃႈ ၶႄႇၶႃႈၼေႃႈ မီးလွင်ႈႁၢင်ႈႁႅၼ်း တီႈတေဢဝ်ဢွင်ႇပေႉ ၼႂ်းတွၼ်ႈၼႆႉ ပိူဝ်ႈတႃႇဢဝ်ထႆႇဝၢၼ်ႇၼႆႉ မႃးပဵၼ်ၼိုင်ႈၸိုင်ႈလဵဝ် ၽၢႆႇၼႂ်းပီ 2570 ဢမ်ႇၼၼ်ၵေႃႈ ပီ 2027 ဢၼ်ပဵၼ်ပီတီႈၶွပ်ႈၶူပ်ႇ 100 ပီ ဢၼ်လႆႈၵေႃႇတင်ႈတပ်ႉသိုၵ်းၶႄႇၼႆၶႃႈဢေႃႈ။ ပဵၼ်သမ်ႉဝႃႈ ၶႄႇမီးလွင်ႈလွၵ်ႇငိုတ်ႈ လၢႆၸိူဝ်ႉလၢႆပိူင် ဝႃႈၼႆသေတႃႉ လိုၵ်ႉလိုၵ်ႉယဝ်ႉ ၶႄႇၼႆႉၵေႃႈ ၶႂ်ႈႁႂ်ႈထႆႇဝၢၼ်ႇၼႆႉၶႃႈၼႃႇ မႃးပဵၼ်ၼိုင်ႈၸိုင်ႈလဵဝ်ၵၼ်တင်းၶႄႇ လူၺ်ႈတီႈဢမ်ႇလူဝ်ႇလႆႈၸႂ်ႉဢဵၼ်ႁႅင်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ဢသိုၵ်းဢပိုၼ်းၼႆၵေႃႈ ဢမ်ႇဝႃႈတေပဵၼ်ၶႄႇ တီႈမိူင်းၶႄႇဝႃႈ ၶႄႇထႆႇဝၢၼ်ႇဝႃႈၼႆၵေႃႈ ပဵၼ်ၶႄႇမိူၼ်ၵၼ် ၸိူင်ႉၼႆၼၼ်ႉၼႃႇၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယွႆႈ လွင်ႈတၢင်းမၼ်းတေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ တၢင်းပွတ်းဝၼ်းဢွၵ်ႇၵၢင်ၶႃႈ။ မိူဝ်ႈလဵဝ် ပွတ်းဝၼ်းဢွၵ်ႇၵၢင်တႄႉၵေႃႈ တေလႆႈဝႃႈမႃးႁႅင်းတႄႉတႄႉၶႃႈလႄႈ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လၢႆလၢႆမိူင်း လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ၼေႃႈ ႁဵၵ်ႈႁွင်ႉႁႂ်ႈဢီႇရၢၼ်ႇၼၼ်ႉ ၵိုတ်းလွင်ႈပိုတ်ႇတိုၵ်းၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈပၢင်ၵုမ်ၽွင်းလူင်ၾၢႆႇၼွၵ်ႈမိူင်းၶွင်ၵႃႇတႃႇၶႃႈ ၵေႃႈမီးလၢႆလၢႆမိူင်းမႃးၶဝ်ႈႁူမ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ၵႃႇတႃႇ ဢႃႇသႃႇပၢႆႇၸၢၼ်ႇ ဘႃႇရဵၼ်း ဢီႇၵျိပ်ႉ ၵျေႃႇတၼ်ႇ ၶူႇဝဵတ်ႉ လေႇပႃႇၼွၼ်ႇ ပႃႇၵီႇသထၢၼ်ႇ သႃႇဢူႇတီႇဢႃႇရေႇပီးယႃး သီႇရီႇယႃး တူႇရၵီႇ လႄႈ ဢႃႇရပ်ႉဢေႇမိရဵတ်ႉ UAE ၶႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ႁဵၵ်ႈႁွင်ႉႁႂ်ႈဢီႇရၢၼ်ႇၼၼ်ႉ ၵိုတ်းလွင်ႈပိုတ်ႇတိုၵ်းသႂ်ႇမိူင်းဢၼ်မီးဝႆႉယူႇတီႈပွတ်းဝၼ်းဢွၵ်ႇၵၢင် လႄႈတင်း ဢၢဝ်ႇဢႃႇရပ်ႉၵမ်းလဵဝ် ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉ တီႈၼႂ်းပၢင်ၵုမ်ၼၼ်ႉၼႆႉ ယင်းႁဵၵ်ႈႁွင်ႉႁႂ်ႈဢီႇရၢၼ်ႇၼၼ်ႉ ၵိုတ်း ဢမ်ႇၼၼ်ၵေႃႈ ငိူင်ႉၶႃႈၼေႃႈ လွင်ႈတူင်ႉၼိုင် ဢမ်ႇၼၼ်ၵေႃႈ လွင်ႈလွၵ်ႇငိုတ်ႈ တီႈဢၼ်မုင်ႈၸူး လွင်ႈပိၵ်ႉ ဢမ်ႇၼၼ်ၵေႃႈ ၶႂၢင်သဵၼ်ႈတၢင်းႁိူဝ်း ဢၼ်တေႃႉသူင်ႇၵုၼ်ႇၵႃႉတၢင်းၶၢႆဝႃႈ ၼမ်ႉမၼ်းဝႃႈ သင်ဝႃႈၸိူင်ႉၼႆ တၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉ ႁူမ်ႈပႃးထိုင် ႁိမ်းႁွမ်းၶဝ်ႁွင်ႉဝႃႈ ဝွင်ႇၵႅပ်ႈ မၼ်းဢၼ် မၼ်းတဵပ်ႉၼႆႉၼေႃႈ ပေႃးၶႃႈဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ၼႆႉၵေႃႈပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် ၵွပ်ႈပိူဝ်ႈဝႃႈ ပိုၼ်ႉတီႈဢၼ်ဝႃႈမႃးၸိူဝ်းၼႆႉၼႆႉ မၼ်းပဵၼ်ပိုၼ်ႉတီႈဢၼ်လမ်ႇလွင်ႈ ၼႂ်းတွၼ်ႈၶွင်ၵႂႃႇမႃး လွင်ႈတေႃႉၵုၼ်ႇၵႃႉတၢင်းၶၢႆဝႃႈ ၼမ်ႉမၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ တေလႆႈဝႃႈ ဢလူဝ်း ၼမ်ႉမၼ်းၼႆႉတႄႉ မီးလွင်ႈၵပ်းၵိၼ်းဝႆႉတႄႉၼင်ႇၵဝ်ႇၼႆၶႃႈၼႃႇ။ လၢႆတီႈလၢႆတၢင်း လၢႆမိူင်း ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉသေ ႁဵတ်းႁႂ်ႈလၢႆလၢႆပိုၼ်ႉတီႈၶႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် ၼမ်ႉမၼ်းၶၢတ်ႇ ၼမ်ႉမၼ်းမီး ဢမ်ႇၵုမ်ႇထူၼ်ႈၼႆၶႃႈၼႃႇ။ ထိုင်တီႈမီးပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵႂႃႇပႂ်ႉၸႅၼ်ႇထႅဝ်ၶဝ်ႈထႅဝ် တီႈပမ်ႉၼမ်ႉမၼ်းလၢႆၸိူဝ်းၼႆႉ တင်းၼမ်တင်းလၢႆၼႆၶႃႈ။ ပမ်ႉၼမ်ႉမၼ်းမၢင်တီႈၼႆႉၵေႃႈ သမ်ႉပေႃးလႆႈပိၵ်ႉၸူဝ်ႈၶၢဝ်း ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇတီႈပိုၼ်ႉတီႈ ၸႄႈဝဵင်းပႄးတူင်း ၸႄႈတွၼ်ႈယႃႉလႃးၵေႃႈ မိူၼ်ၵၼ်ၼႆဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၶႃႈၼေႃႈ ၵေႃႈပဵၼ်တီႈၸႄႈဝဵင်းပႄးတူင်းၼႆၶႃႈ။ မီးပမ်ႉၼမ်ႉမၼ်း ပိုတ်ႇယူႇမွၵ်ႈသီႇပမ်ႉၸိူင်ႉၼႆဢေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈၼႆ လိူဝ်ယူႇမွၵ်ႈသွင်တီႈ သွင်လၢၼ်ႉၵႃႈၼၼ်ႉၵူၺ်းၼႆၶႃႈ။ ၵေႃႈႁဵတ်းႁႂ်ႈၼမ်ႉမၼ်းၼႆႉ မၼ်းမီးဢမ်ႇၵုမ်ႇထူၼ်ႈပဵင်းပေႃးၶႃႈ။ ပဵၼ်သမ်ႉဝႃႈ မီးၵႃး တၢင်ႇၼမ်ႉမၼ်းၼႆႉၼႃႇ မႃးသူင်ႇယူႇၵူႈဝၼ်း ဝႃႈၼႆသေတႃႉၵေႃႈယဝ်ႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ဢၼ်ပမ်ႉၼမ်ႉမၼ်း သႅင်ႇၶၢႆၼမ်ႉမၼ်း ပေႇတူဝ်ႇၶႃႈ ၶဝ်ၵေႃႈမၵ်းမၼ်ႈ လွင်ႈၶၢႆပၼ်ၼမ်ႉမၼ်း ၵူၼ်းဝၢၼ်ႈၵူၼ်းမိူင်း ၼိုင်ႈၵေႃႉလႂ်ၼႆႉ 700 ဝၢတ်ႇၼႆဢေႃႈ။ ၼင်ႇႁိုဝ်ၵူၼ်းမိူင်းၶဝ် သမ်ႉပေႃးတေၸၢင်ႈဢဝ်ၼမ်ႉမၼ်းၼႆႉ ၵႂႃႇၸႂ်ႉတိုဝ်းလႆႈ ၼႂ်းၽဝၸၢတ်ႈပၢၼ်ၵူႈမိူဝ်ႈဝၼ်း ပေႃးယဝ်ႉၵေႃႈ ႁႂ်ႈမၼ်းပေႃးၸၢင်ႈလႆႈၽဵင်ႇၽဵင်ႇၵၼ် ႁဵတ်းၼႆၼႃႇ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်း ႁႂ်ႈၵူၼ်းဝၢၼ်ႈၶဝ် ၸၢႆႇပၼ်တူဝ်ငိုၼ်းၼႆၶႃႈဢေႃႈ။ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ ၶိင်ႇၶၢဝ်းယၢမ်း ႁဵတ်းၼႆၼႃႇ။ မၼ်းမီးၵူၼ်းမႃးတေႃႇထႅဝ်ၼမ်ႁႅင်းၼႃႇဢႃးလႃး ႁဵတ်းၸိူင်ႉၼႆယဝ်ႉၶႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ ပမ်ႉၼမ်ႉမၼ်းထႅင်ႈတီႈၼိုင်ႈၼေႃႈ ၵေႃႈပိုတ်ႇတင်ႈတႄႇၶၢဝ်းယၢမ်းၵၢင်ၼႂ် 6 မူင်းပၢႆ 15 မိၼိတ်ႉၶႃႈ။ ၼၼ်ႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်း ၵႂႃႇတေႃႇထႅဝ် ၶဝ်ႈၶိဝ်းပႂ်ႉသိုဝ်ႉၼမ်ႉမၼ်းလႆႈ ၸိူင်ႉၼႆ တင်းၼမ်တင်းလၢႆၶႃႈၼႃႇ။ ၶႂ်ႈဝႃႈၵူႈဝၼ်းယဝ်ႉၼႆဢေႃႈ။ ႁဝ်းၵေႃႈ လၢၼ်ႉၼမ်ႉမၼ်းၶဝ်ၼႆႉ ပိၵ်ႉၶၢဝ်းယၢမ်းၵၢင်ဝၼ်း 12 မူင်းၶႃႈ။ ၵူၺ်းၼႃႇဝႃႈ မၢင်ဝၼ်းၵေႃႈ ပိၵ်ႉဢွၼ်တၢင်းၶၢဝ်းယၢမ်းၼၼ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းမၼ်းမူတ်းယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ သေယဝ်ႉလႄႈ မၵ်းမၼ်ႈၶၢႆပၼ် ၵူၼ်းဝၢၼ်ႈၵူၼ်းမိူင်း ၼိုင်ႈၵေႃႉလႂ်ၼႆႉ 1000 ဝၢတ်ႇၶႃႈ။ ပေႃးဝႃႈဢဝ်ပုင်းဢဝ်တဝ်ႈၼမ်ႉမႃးထႅမ်တႄႉၵေႃႈ ဢမ်ႇထႅမ်ပၼ် ၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းဢၼ်ၼႆႉသေၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် မၢင်ၵေႃႉမၢင်ၵူၼ်းၶႃႈၼေႃႈ ၵေႃႈၵႂၢင် ယဝ်ႉၵေႃႈမီးၵႂၢမ်းထၢမ်ပႅၵ်ႇၸႂ်မိူၼ်ၵၼ်ၶႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈ ဢွၵ်ႇမႃးယိုၼ်ယၼ်ဝႃႈ ၼမ်ႉမၼ်းၼႆႉမီးယူႇၶႃႈ မီးပဵင်းပေႃးယူႇ ၸိူင်ႉၼႆ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းသမ်ႉ လႆႈၵႂႃႇပႂ်ႉႁိုင် လႆႈၵႂႃႇၸႅၼ်ႇထႅဝ် လႆႈၵႂႃႇသိုဝ်ႉၼမ်ႉမၼ်းၵၼ်ႁႂ်ႈၼႆ မၼ်းလႆႈၸႂ်ႉၶၢဝ်းယၢမ်းၼႃႇ သေလႄႈ မၢင်တီႈၵေႃႈ ဢဝ်ပုင်းဢဝ်ႁၢင်ႈၵႂႃႇသိုဝ်ႉၵႂႃႇထႅမ်ၵေႃႈ ဢမ်ႇလႆႈၶႃႈၼေႃႈ။ ၶႂ်ႈတိူမ်းၵႃႈႁိုဝ်ၵေႃႈဢမ်ႇလႆႈ ၶဝ်ၵေႃႈမၵ်းမၼ်ႈႁႅဝ်ၵေႃႈ ၶၢႆပၼ်ၵေႃႉၵႃႈၼၼ်ႉၵႃႈၼႆႉ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူၼ်ၼင်ႇၵူၼ်းတီႈဢၼ်ႁဵတ်းၵၢၼ်ၽုၵ်ႇသွမ်ႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၶႃႈၼႃႇ။ ပီႈၼွင်ႉၵူၼ်းႁဵတ်းၵၢၼ်ၽုၵ်ႇသွမ်ႈၶဝ်ၼႆႉ လႆႈဢဝ်ပုင်း လႆႈဢဝ်ၼမ်ႉတဝ်ႈ ၵႄႇလွၼ်ႇ ၸိူင်ႉၼႆၼေႃႈ ၵေႃႈၵႂႃႇထႅမ်ၼမ်ႉမၼ်းမႃး ပိူဝ်ႈတႃႇတေဢဝ်မႃးသႂ်ႇၶိူင်ႈၸုပ်ႇၼမ်ႉဝႃႈ ၶိူင်ႈႁူတ်းၼမ်ႉတူၼ်ႈမႆႉဝႃႈ သင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈၼႆ 3-4 ဝၼ်း ၸင်ႇၵွႆႈမႃးသိုဝ်ႉၼိုင်ႈပွၵ်ႈ ၵူၺ်းၵႃႈ မိူဝ်ႈလဵဝ်တႄႉ လႆႈဢွၵ်ႇမႃးသိုဝ်ႉၼႆ ၶႂ်ႈဝႃႈၵူႈဝၼ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းလႆႈၵမ်းဢိတ်းၵမ်းဢွတ်း ႁဵတ်းၸိူင်ႉၼႆ လႆႈပႂ်ႉႁိုင်ႁေၼႆ ႁဵတ်းၸိူင်ႉၼႆ ပႃးၶၢဝ်းတၢင်းၵေႃႈ သမ်ႉပေႃးမီးၸမ်ၶိုင်ႈလိူၼ် ၸိူင်ႉၼႆယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ တႃႇရီႇပေႃႇတႃႇ ဢွၵ်ႇဝႆႉၶႃႈ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၵပ်းၵိၼ်းၼမ်ႉမၼ်းၼႆ တၢင်းပွတ်းတွၼ်ႈတီႈပီႈၼွင်ႉၶႃႈယူႇ လူဝ်ႇပဵၼ်ႁိုဝ်ၽွင်ႈၶႃႈ ဢမ်ႇလူဝ်ႇဝႃႈႁိုဝ်ၶႃႈယဝ်ႉၼေႃႈ။ လႆႈႁူႉဝႃႈ မၢင်တီႈၼႆႉ သမ်ႉပေႃးဝႃႈဢမ်ႇမီးယဝ်ႉၼႆဝႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ဝႆႉၸႂ်ၵႅၼ်ႇၶႅင်ႁေ တေႃႇသူႈၵႂႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ လွင်ႈတၢင်းယၢပ်ႇၽိုတ်ႇလူင်ၼႆႉ ဢမ်ႇၸႂ်ႈလႄႈဝႃႈႁဝ်းၵူၺ်းထူပ်းၶႃႈၼေႃႈ တၢင်ႇတီႈတၢင်ႇမိူင်း ပိူၼ်ႈၵေႃႈထူပ်းမိူၼ်ၵၼ်ယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။